ၸိူင်း ႁႅင်းသိူဝ်ၶႅင် တၢင်ႉယၢၼ်းတႅမ်ႈ ၶႅၵ်ႇ တွၼ်ႈ 2။ ထိုင်မႃးထႅင်ႈဝၼ်းၼိုင်ႈ ပူႇၸၢႆးၼွင်ႉၶဝ် ၸၢႆးထုၼ်းၵေႃႈ ၵႂႃႇၽၼ်းသၢင်ႇထူဝ်ႇမၼ်း ၼႂ်းထိူၼ်ႇယဝ်ႉ။ ၼႂ်းၸႂ်မၼ်းတႄႉ လႆႈႁဵတ်းၵၢၼ်ႁိူဝ်ႉၼႆသေတႃႉၵေႃႈ ပေႃးလႆႈႁၼ်ၼႃႈလုၵ်ႈၸၢႆးဢွၼ်ႇမၼ်းၼႆ ႁိူဝ်ႉႁၢႆၵမ်းလဵဝ်ယဝ်ႉ။ တၢင်းၸႂ်ဢၼ်မၼ်းမုင်ႈမွင်းၼႃႇၼၼ်ႉတႄႉၵေႃႈ မုင်ႈမွင်းၶႂ်ႈၼုင်ႈသၢင်ႇပၼ်လုၵ်ႈၸၢႆးဢွၼ်ႇမၼ်းတင်းသွင်ၵေႃႉသေ ၶႂ်ႈပဵၼ်ပေႃႈသၢင်ႇမႄႈသၢင်ႇၼၼ်ႉယဝ်ႉ။ ၵွပ်ႈၼႆ ပီၼႆႉ ၶဝ်ႈၼႃးၶဝ်ၵေႃႈ လႆႈၼမ်လိူဝ်သေပီၵၢႆ၊ မၢၵ်ႇၶိူဝ်သူမ်ႈၶဝ်ၵေႃႈ လႆႈၶၢႆၼမ်လိူဝ်သေပီၵၢႆလႄႈ မၼ်းပဵၼ်လွင်ႈဢၼ်ၸူမ်းသိူဝ်းသေ တိုၵ်ႉၶတ်းၸႂ်ႁဵတ်းၵၢၼ်ယူႇတႄႉတႄႉ။ ၼႂ်ၼၼ်ႉ ၼၢင်းၼူၼ်း လုၵ်ႉမႃးႁုင်ၶဝ်ႈၽၵ်း တၵ်းၼမ်ႉယဝ်ႉသေ မၼ်းၼၢင်းပူၼ်ႉၵႂႃႇၵၢတ်ႇၼႂ်းဝဵင်းယဝ်ႉ။ တီႈႁိူၼ်းၶဝ်တႄႉ ၵိုတ်းဝႆႉ ၼၢႆးမူၼ်းလႄႈ လၢၼ်ၸၢႆးဢွၼ်ႇမၼ်းသွင်ၵေႃႉ ၶဝ်ပႂ်ႉႁိူၼ်းၵၼ်ယဝ်ႉ။ ၼၢႆးမူၼ်းဢဝ်ၸိူဝ်ႉထူဝ်ႇမႃးလိူၵ်ႈသေ သႂ်ႇပၢၼ်ႉ တႅပ်းဢဝ်တၢၵ်ႇလႅတ်ႇဝႆႉတီႈၸၢၼ်းၶဝ်ၼၼ်ႉယူႇ။ ၸၢႆးၸၢႆးလႄႈ ၸၢႆးၼွင်ႉတႄႉ လဵၼ်ႈၵေႃႉၵၼ်ယူႇ တႂ်ႈလၢင်ႈႁိူၼ်းၶဝ်ၼၼ်ႉ။ ၶႃသွင်ၵေႃႉပီႈၼွင်ႉ တေႃႇမၢၵ်ႇလုင်းလိၼ်ၵၼ်ယူႇ မူၼ်ႈမူၼ်ႈသိူဝ်းသိူဝ်းႁဵတ်းၼၼ်။ ၸၢႆးၼွင်ႉဢဝ်မၢၵ်ႇၵိင်ႈၵႂႃႇသႂ်ႇ မၢၵ်ႇလုင်းလိၼ်ၶဝ် ဢၼ်ၸႅၼ်ႇထႅဝ်ဝႆႉၼၼ်ႉ ယွၼ်ႉပိူဝ်ႈဢမ်ႇတိူဝ်ႉလႄႈ ၸၢႆးၸၢႆးၸင်ႇဝႃႈ ႁေးႁေး ၸၢႆးၼွင်ႉဢမ်ႇတိူဝ်ႉ ၵမ်းၼႆႉတႄႉ ၸၢႆးၸၢႆးတေထိုမ်ႈယဝ်ႉ ၼႆသေ ၸၢႆးၸၢႆးၵေႃႈ ဢဝ်မၢၵ်ႇလုင်းလိၼ်မၼ်း ထိုမ်ႈၵႂႃႇၼင်ႇၵဝ်ႇ။ ၸၢႆးၸၢႆးၵေႃႈဢမ်ႇတိူဝ်ႉလႄႈ ၸၢႆးၼွင်ႉၸင်ႇတူပ်းမိုဝ်းၶိုၼ်းသေဝႃႈ ႁေးႁေး ၸၢႆးၸၢႆးၵေႃႈဢမ်ႇတိူဝ်ႉမိူၼ်ၵၼ် ၵမ်းၼႆႉ ၼွင်ႉၼွင်ႉတေတိူဝ်ႉ ၼႆသေ ၸၢႆးၼွင်ႉၶိုၼ်းထိုမ်ႈၵႂႃႇတိူဝ်ႉသႂ်ႇတူဝ်ၵၢင်ၼၼ်ႉယဝ်ႉ။ ႁေးႁေး ၼွင်ႉလႆႈၵိၼ်ယဝ်ႉ ပွတ်းတႂ်ႈၼႆႉ ၸၢႆးၼွင်ႉလႆႈပွတ်းၼိုင်ႈလႄႈ ၸူမ်းသိူဝ်းဝႆႉယူႇ။ ၸၢႆးၼွင်ႉၸင်ႇသိမ်းဢဝ်မၢၵ်ႇလုင်းလိၼ်ဢၼ်မၼ်းၵိင်ႈလႆႈၼၼ်ႉသေ ပႂ်ႉတူၺ်းၸၢႆးၸၢႆးဢၼ်တိုၵ်ႉတေထိုမ်ႈၼၼ်ႉယူႇ။ ၸၢႆးၸၢႆးၵေႃႈထိုမ်ႈၵႂႃႇၺႃး ၵွင်ဢၼ်တၢင်းပၢႆပိူၼ်ႈသုတ်းၼၼ်ႉလႄႈ ႁေးႁေး ၸၢႆးၸၢႆးၵေႃႈလႆႈၵိၼ်ယဝ်ႉ ၵမ်းၼႆႉတႄႉ ၼႆသေ ၸၢႆးၸၢႆးၵေႃႈၵႂႃႇသိမ်းဢဝ်မၢၵ်ႇလုင်းလိၼ်မၼ်းၼၼ်ႉယူႇ။ ၶႃသိုပ်ႇလဵၼ်ႈယူႇႁဵတ်းၼၼ်။ ၵမ်းၼၼ်ႉ ၼၢႆးၶဝ်ၸင်ႇႁွင်ႉၶႃ ၸၢႆးၸၢႆး ၸၢႆးၼွင်ႉ မႃးလႄႈ ပေႃးၶိူဝ်ၶႂ်ႈၵိၼ်ဢွႆႈၵေႃႈ ၼႆယူႇ။ ၵမ်းၼၼ်ႉ ၶႃပီႈၼွင်ႉၵေႃႈ ဢႅၼ်ႇၶိုၼ်ႈမိူဝ်းၼိူဝ်ၸၢၼ်းၼၼ်ႉသေ မိူဝ်းၶူပ်းၵိၼ်ဢွႆႈ ဢၼ်ၼၢႆးၶဝ်ပွၵ်ႇလဵင်ႉၼၼ်ႉယူႇ။ ၼၢႆးၶဝ်ပွၵ်ႇလဵင်ႉဢွႆႈၶႃပီႈၼွင်ႉယူႇၸိူင်ႉၼၼ်။ ၵမ်းၼၼ်ႉ ၼၢႆးၶဝ်ၸင်ႇၶူၵ်ႉၸႂ်လႆႈ မေႃႈၽၵ်းၸေႃးဢၼ်မၼ်းတင်ႈဝႆႉၼႂ်းသိုင်ႇၾႆးၼၼ်ႉလႄႈ ၼၢႆးၶဝ်ၸင်ႇဝၢင်းဝႆႉၽႃႉမၼ်းသေ ဢႅၼ်ႇၶဝ်ႈမိူဝ်းတူၺ်းမေႃႈၽၵ်းၸေႃးမၼ်းၼႂ်းသိုင်ႇၾႆးၼၼ်ႉယူႇ။ ၽွင်းၼၼ်ႉ ၸၢႆးၸၢႆးၸင်ႇယိပ်းဢဝ်ၽႃႉၼၢႆးၶဝ်ၼၼ်ႉသေ မႃးၽၼ်းဢွႆႈ မႃးပွၵ်ႇဢွႆႈ ဢၼ်မၼ်းတေၵိၼ်ထႅင်ႈၼၼ်ႉယူႇ။ ၽွင်းၼၼ်ႉ ၸၢႆးၼွင်ႉၸင်ႇဝႃႈ ၸၢႆးၸၢႆး ၽၼ်းဢွႆႈပၼ်ၼွင်ႉၽွင်ႈ ၼွင်ႉဢမ်ႇၶူပ်းလႆႈ ၼႆယူႇ။ ၸၢႆးၸၢႆးၸင်ႇတွပ်ႇဝႃႈ ၵမ်ႉၵွၼ်ႇလႄႈၼွင်ႉ ၸၢႆးၸၢႆးတေၽၼ်းဢၼ်ၼႆႉၵွၼ်ႇ ၼႆသေ ၸၢႆးၸၢႆးႁဵတ်းႁိုဝ်ၽၼ်းဢမ်ႇတၼ်းႁူႉ ယွၼ်ႉပိူဝ်ႈမၼ်းဢမ်ႇမေႃၽၼ်းလႄႈ ဢဝ်ၽႃႉၽၼ်းတိူဝ်ႉၺႃးမႅၼ်ႈ ဢဝ်ၽႃႉၽၼ်းတိူဝ်ႉၺႃးမႅၼ်ႈ မိုဝ်းၼိဝ်ႉၸီႉမၼ်းၸၢႆး ၽၢႆႇသၢႆႉယဝ်ႉ မၼ်းၸဵပ်းၼႃႇသေ ႁၼ်လိူတ်ႈလႅင်ဢွၵ်ႇမႃးလႄႈ မၼ်းၸင်ႇႁွင်ႉႁႆႈၵမ်းလဵဝ်ယဝ်ႉ။ မၼ်းၸၢႆးၸင်ႇႁွင်ႉႁႃၼၢႆးၶဝ် ၼၢႆး ၼၢႆး ၽႃႉတိူဝ်ႉမိုဝ်းၸၢႆးယဝ်ႉဢိူဝ်ႈ ၼႆသေ ၼၢႆးၶဝ်ၵေႃႈ ၸင်ႇၼႅတ်ႈဢႅၼ်ႇဢွၵ်ႇသိုင်ႇၾႆးမႃးၸူးလၢၼ်မၼ်းၽႂ်းၽႂ်းယူႇ။ ဢလူဝ်း ၸၢႆးၵႂႃႇယိပ်းၽႃႉႁဵတ်းသင်လႃႇ ဢူႈသူတိုၵ်ႉႁႃလပ်ႉဝႆႉၵူၺ်းဢိူဝ်ႈၼၼ်ႉ မၼ်းၽၢႆဝႃႈၽၢႆဢိူဝ်ႈ ၼႆယူႇ။ ၼၢႆးၶဝ်ၸင်ႇၼႅတ်ႈၵႂႃႇပိတ်းဢဝ် မႂ်ယႃႈမိူင်းႁၢမ်း မႃးထုပ်ႉထုပ်ႉသေ ဢုမ်ႈသႂ်ႇပၼ်မိုဝ်းၸၢႆးၸၢႆးယူႇယဝ်ႉ။